မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 14 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇ 23 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၵူႈၼိုင်ႈၼႆၶႃႈဢေႃႈ။ ၵေႃႈပဵၼ်လီႇဝႃႇပူး ၺႃးၵၼ်တင်း ဢႄႇဝႃႇတၼ်ႇၼႆၶႃႈၼေႃႈ။ ၵေႃႈပဵၼ်လီႇဝႃႇပူး ဢဝ်ပေႉ ဢႄႇဝႃႇတၼ်ႇ ၵႂႃႇ 2-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ လီႇဝႃႇပူး လႆႈသွင်ၵူဝ်း တီႈ မူဝ်ႇမႅတ်ႉ သႃႇလႃႇ လႄႈတင်း ထႅဝ်ၼႃႈၵူၼ်းမႂ်ႇ တီႈမီးၸိုဝ်ႈဝႃႈ ၵူဝ်ႇတေႇၵၵ်ႉပူဝ်ႇ ၼႆၶႃႈၼေႃႈ လႆႈဝႃႈ ၽုၺ်ႇလွၵ်ႉသၢင်ႈၵူဝ်းလႆႈယဝ်ႉၼႆၶႃႈၼေႃႈ။ မႃးတေႃႇၵၼ်တီႈ ၶၢဝ်ႇမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃး လီႇဝႃႇပူး ပေႉမႃးၵေႃႈ ၶိုၼ်ႈမႃးယူႇထီႉၵဝ်ႈၼႆၶႃႈၼေႃႈ မီးယူႇ 32 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈဢွၼ်သုမ်းၽွင်ႈၼႆၶႃႈၼေႃႈ။ ၽူႈဢွၼ်သုမ်း မိူၼ်ၸိူင်ႉၼင်ႇ ဢႄႇဝႃႇတၼ်ႇၼၼ်ႉၵေႃႈ တိုၵ်ႉယူႇၼႂ်းသူၼ်းတူၵ်းၸၼ်ႉသီလိူင် ထီႉ 18 ၼႆၶႃႈၼေႃႈ မီးယူႇ 18 မၢႆ။ ထီႉ 19 ၼၼ်ႉၵေႃႈ ပဵၼ် ပုတ်ႉမွၵ်ႉ AFC မီးယူႇ 18 မၢႆမိူၼ်ၵၼ်။ ထီႉ 20 ၼၼ်ႉၵေႃႈ ပဵၼ် သဝ်ႉထမ်ႇတၼ်ႇၼႆၶႃႈၼေႃႈ မီးယူႇ 15 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇ သီးတီး သၢင်ႈၵႂႃႇယဝ်ႉ 25 လုၵ်ႈၶႃႈ။ ပွႆးၸႅၼ်ႇ 23 ဢၼ်တီႈတေလူင်းၶႄႉၶဵင်ႇၵၼ် ၼႂ်းဝၼ်းၽတ်း ဝၼ်းထီႉ 16 2 လိူၼ် ပီ 2023 ၼၼ်ႉၵေႃႈ တေမီးထႅင်ႈတင်း ဢႃႇသႄႇၼႄႇ ၺႃးၵၼ်တင်း မႅၼ်းၶျႅတ်ႉသတႃႇ သီးတီး ၼႆၶႃႈၼေႃႈ။ ဢၼ်ပွႆးၼႆႉၵေႃႈ လႆႈဝႃႈပဵၼ်ပွႆးၸီးဝတ်ႉၵမ်သတႃႇၵၼ်ဝႃႈ ၽႂ်တေယူႇထီႉၼိုင်ႈၼႆၶႃႈၼေႃႈ။ ပေႃးဝႃႈ မႅၼ်းၶျႅတ်ႉသတႃႇ သီးတီးၼၼ်ႉ ဢဝ်ပေႉ ဢႃႇသႄႇၼႄႇၵေႃႈ မၢႆၵႂၢမ်းဝႃႈ မႅၼ်းၶျႅတ်ႉသတႃႇ သီးတီးၼၼ်ႉ တေလႆႈယူႇထီႉၼိုင်ႈတႅၼ်း ဢႃႇသႄႇၼႄႇၼႆၶႃႈၼေႃႈ။ လူၺ်ႈၵူဝ်းလႆႈၵူဝ်းသုမ်းၼၼ်ႉ မႅၼ်းၶျႅတ်ႉသတႃႇ သီးတီး လီလိူဝ်သေ ဢႃႇသႄႇၼႄႇၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတိတ်းတၢမ်းပၼ်တၢင်းၶျွင်ႈ ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းၼႆႉ သူၼ်ႇၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 14 ပဵၼ်လိူၼ်ၾႅပ်ႇဝႃႇရီႇၼႆၶႃႈၼေႃႈ။ ၵေႃႈပဵၼ်ဝၼ်းတၢင်းႁၵ်ႉ ႁႂ်ႈတႆးၵေႃႉၶဝ် မီးတၢင်းသိူဝ်းၸႂ်ၸွမ်းၵေႃႉႁၵ်ႉၼႆၶႃႈၼေႃႈ။ ၸိူဝ်းပႆႇမီးၵေႃႉႁၵ်ႉၼၼ်ႉၵေႃႈ ႁႂ်ႈလႆႈမီးၵေႃႉႁၵ်ႉၵၼ် ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး ယွၼ်းသူးပၼ်မႂ်ႇသုင်ၶႃႈ။